ဢေႃႈ ၼႂ်းဝီႇတီႇဢူဝ်ႇၼေႃႈ။ ၼႆႉပဵၼ်ၶဝ်ႈၼဵဝ် တေႁဵတ်းၶဝ်ႈမုၼ်းဢွၵ်ႇ ၶဝ်ႈမုၼ်းလႅင်။ ၵူၼ်းတမ်ပီႈမၢဝ်ႇ။ ၵူၼ်းတမ်ပဵၼ်ပီႈမၢဝ်ႇ မိူၼ်ပႃႈဢူဝ်း ဢူၺ်း။ ၼႆႉဢီႇလီ တႆးၵေႃႉ ၼွင်ႉသၢဝ် ၼႃႈလူင်ဢွၵ်ႇ မႃးႁဵတ်းၵၢၼ်။ ပဵၼ်တဝ်ႈယၢင်ႇမိူင်းဝႃႈၼႆႉ ၼႃႇ။ ဢဝ်မႃးယွၼ်းတဵၼ်းၼႃႇမေႃႇ။ ၼႆႉ ၼႆႉ ယၢင်ႇ ၶိုၼ်ႈၽူၼ်းဢၼ်လႅင်လႅင်။ မိူဝ်ႈၼႆႉ ႁဝ်းႁဵတ်းၶဝ်ႈမုၼ်း တႃႇတေၶိုၼ်ႈလူင် ႁဵတ်းၶဝ်ႈမုၼ်းဢွၵ်ႇ ၼႆႉ မိူဝ်ႈႁဝ်းလႆႈၶိုင်ဢဝ်ႁဵတ်းၼႆႉ။ ဢၼ်ၼႆႉႁဝ်းတမ် ဢၼ်ၼႆႉၶူၵ်ႉမွင်းဝႃႈ ပိူၼ်ႈဝႃႈၼႆႉ ၶူၵ်ႉမွင်း ပီႈၼွင်ႉတႆးၼိူဝ်ၶဝ်ႁွင်ႉ ၸႂ်ႉမႅၼ်ႈၼႆႉလၢႆလၢႆ ပီႈၼွင်ႉသၢဝ်။ ၼွင်ႉသၢဝ်ၵိၼ်လူး ပီႈၵေႃႈ ၼွင်ႉသၢဝ်ၼႆႉ ၶႅင်ႁႅင်းလီၼႃႇၼႆႉ ၼႃႈၶဝ်ႈၼိုင်ႈ 11 လူး။ ယႄႇ။ မႃးၶၢဝ်းၵၢၼ်ၼေႃႈ။ လဵဝ်မႃးလူင်းၾဵတ်ႉပုၵ်ႉလႄႈၼႆႉ။ ၾဵတ်ႉပုၵ်ႉဢီႈသင်ၶႃႈလႃႇ။ ၼႆႉ တႄႉၵေႃႈမႃးလဵဝ်ၼႃႇ။ ၼႆႉမၢၵ်ႇမွၼ်းသူမ်ႈၶႃႈ။ ၸွင်ႇတႆးၵေႃႉၶဝ်ယၢမ်ႈၵိၼ်ၵေႃႈ ဢဝ်မႃးလဵင်ႉၵိၼ်ၼႃႇ။ မၢၵ်ႇမွၼ်းသူမ်ႈလီၼႃႇၶႃႈ။ ၸႃႉ ၵိၼ်ၸႃႉၵၼ်။ ၵိၼ် ၵိၼ်။ ၵိၼ်ၸႃႉၵၼ် သင်ဝၢၼ်။ ၵိုင်ႇမီးတႄႉ ပၢၵ်ႇတႄႉၶႃႈ။ ၵိၼ်။ ႁႃး ဢေႃႈ တေၶၼ်တွၼ်ႈၼႆႉဢႃႈ တေသႂ်ႇတဵမ်မိူဝ်းၶႃႈ။ ႁိူၺ်း။ ၼႆႉပဵၼ်ၼေႃႇ ၼႆႉပဵၼ်မၢၵ်ႇၽႃႈ ၼႆႉပလႃႇၶျွင်ႇ ဢၼ်ၼႆႉပဵၼ်ၶၢင်ႈၶူဝ်ႈ ဢၼ်ၼႆႉ ၶိၼ်ႇပွင်ႈယွတ်ႈ ၶိၼ်ႇႁိၼ် ၼိူဝ်ႉၵႆႇ မၢၵ်ႇၽီႇ။